ၸဝ်ႈၼႃးလႄႈငူးႁဝ်ႇ။ မိူဝ်ႈၵွၼ်ႇၵွၼ်ႇၼၼ်ႉ မီးၸဝ်ႈၼႃးၵေႃႉၼိုင်ႈ။ ပီၼၼ်ႉ ၽူၼ်ၵေႃႈဢမ်ႇတူၵ်းသေပွၵ်ႈလႄႈ ႁႆႈၼႃးၵေႃႈဢမ်ႇၸၢင်ႈလႆႈႁဵတ်းၵိၼ်။ တီႈလိၼ်ၵေႃႈႁႅင်ႈႁႅတ်ႉဝႆႉလႄႈ ၸဝ်ႈၼႃးၼၼ်ႉၼွၼ်းသေ ၶႆႈၸႂ်တူၺ်းလွင်ႈဝႃႈ တေႁဵတ်းၸိူင်ႉႁိုဝ်သေ ႁႃၵိၼ်လဵင်ႉတွင်ႉၼႆသေ ဢဝ်မွႆႈလပ်းၵႂႃႇပႅတ်ႈ။ မိူဝ်ႈၸဝ်ႈၼႃးတိုၼ်ႇၶိုၼ်ႈမႃးသေ လႆႈႁၼ်ႁူးငူးယူႇၼႂ်းဝၢင်းႁိူၼ်းမၼ်းလႄႈ မၼ်းၸင်ႇဝူၼ်ႉဝႃႈ တေၼပ်ႉယမ်ပူႇၸေႃႇတီႈၼိူဝ်ငူးတူဝ်ၼၼ်ႉဝႃႈၼႆ။ ၵူႈၼႂ်ၼႂ် ၸဝ်ႈၼႃးၵေႃႈဢဝ်ၼမ်ႉၼူမ်းသေ မႃးသၢၵ်ႈပၼ်တမ်တီႈႁူးငူးၼၼ်ႉယူႇတႃႇသေႇ လႄႈယွမ်းၼွမ်းပႃးဝႃႈ မိူဝ်ႈၵႃႈဢွၼ်ပူၼ်ႉမႃး ၵဝ်ၶႃႈဢမ်ႇႁူႉဢမ်ႇႁၼ်ဝႃႈမီးငူးၼႆလႄႈ ၶႃႈၸင်ႇဢမ်ႇလႆႈပူႇၸေႃႇဝႆႈသႃၶႃႈယဝ်ႉ။ ၶႅၼ်းတေႃႈပွႆႇဝၢင်းၶွင်ႉပၼ်ၶႃႈႁဝ်းယႂ်ႇၼမ်သေၵမ်းၶႃႈ။ ပေႃးမၼ်းမႃးဢဝ်ဝၢၼ်ႇၼမ်ႉၼူမ်းတႃႇမိူဝ်းလၢင်ႉၶိုၼ်းၼႆ မၼ်းလႆႈႁၼ်မီးၶမ်းဝႆႉၼႂ်းဝၢၼ်ႇၼၼ်ႉၵူႈဝၼ်းၵူႈဝၼ်းလႄႈ ၸဵမ်မိူဝ်ႈတႄႇၸႃႉၼပ်ႉယမ်ပူႇၸေႃႇငူးၼၼ်ႉမႃး ၸဝ်ႈၼႃးၵေႃႈပဵၼ်ၵူၼ်းမၢၵ်ႈၵူၼ်းမီး ယူႇငၢႆႈၵိၼ်လူမ်မႃးယူႇယဝ်ႉ။ ဝၼ်းၼိုင်ႈ လုင်းၸဝ်ႈၼႃးၼၼ်ႉ တေၵႂႃႇတၢင်ႇဝဵင်းၼႆလႄႈ မၼ်းၸင်ႇသင်ႇႁႂ်ႈလုၵ်ႈၸၢႆးမၼ်း ႁႂ်ႈဢဝ်ၼမ်ႉၼူမ်းသေ ၵႂႃႇသၢၵ်ႈပၼ်ငူးၼၼ်ႉၵူႈၼႂ်ၼႆယူႇ။ ပေႃးၵၢင်ၼႂ်မႃး လုၵ်ႈၸၢႆးမၼ်းၵေႃႈ ဢဝ်ၼမ်ႉၼူမ်းသေ ၵႂႃႇသၢၵ်ႈပၼ်ငူးၼၼ်ႉ ၸွမ်းၼင်ႇပေႃႈမၼ်းသင်ႇဝႆႉၼၼ်ႉယူႇယဝ်ႉ။ မိူဝ်ႈမၼ်းမႃးၵဵပ်းဝၢၼ်ႇတႃႇဢၢၼ်းမိူဝ်းလၢင်ႉၶိုၼ်းၼၼ်ႉ မၼ်းလႆႈႁၼ်မီးၶမ်းယူႇဝႆႉၼႂ်းဝၢၼ်ႇၼၼ်ႉၼိုင်ႈၵွၼ်ႈလႄႈ မၼ်းၵေႃႈၸူမ်းၼႃႇၼႃႇ။ ထိုင်မႃးထႅင်ႈဝၼ်းၼိုင်ႈ ၸၢႆးၼုမ်ႇၼၼ်ႉၸင်ႇဝူၼ်ႉၼႂ်းၸႂ်မၼ်းဝႃႈ ငူးၼႆႉ မၼ်းမႃးဝၢင်းၶမ်းဝႆႉၼိုင်ႈဝၼ်းၼိုင်ႈၵွၼ်ႈၵူၺ်း၊ ပေႃးၵဝ်ဢဝ်မၼ်းတၢႆသေ ၶုတ်းဢဝ်ၼႂ်းႁူးမၼ်းတႄႉ တေလႆႈၼမ်တၢၼ်ႇလႆႈၵွၼ်ႇၼႆယူႇ။ ပေႃးမၼ်းမႃးဝၢင်းဝၢၼ်ႇၼမ်ႉၼူမ်းမၼ်းယဝ်ႉၵေႃႈ မၼ်းၼႅတ်ႈၵႂႃႇႁႃဢဝ်ၶွၼ်ႉမၼ်းၵမ်းလဵဝ်။ ငူးတႄႉ ၵွပ်ႈဢမ်ႇႁူႉလႄႈ ဢွၵ်ႇမႃးၵိၼ်မိူၼ်ၵူႈဝၼ်းၵူၺ်း။ မိူဝ်ႈမၼ်းလႆႈၶွၼ်ႉမၼ်းယဝ်ႉၼၼ်ႉ မၼ်းၵေႃႈဢဝ်ၶွၼ်ႉၼၼ်ႉသေ ပေႃႉႁႅမ်သႂ်ႇတီႈၵွၵ်းႁူဝ်ငူးၼၼ်ႉၵမ်းလဵဝ်။ ငူးၵေႃႈ ၵွပ်ႈဢၼ်ၸဵပ်းၼႃႇၵေႃႈပိူင်ၼိုင်ႈ ၸႂ်လမ်ၼႃႇႁင်းမၼ်းၵေႃႈပိူင်ၼိုင်ႈသေ သၵ်းပၼ်တိၼ်ၸၢႆးဢွၼ်ႇၼၼ်ႉၵမ်းလဵဝ်။ ၸၢႆးဢွၼ်ႇၼၼ်ႉၵေႃႈ ဢမ်ႇၶၢမ်ႇလႆႈလွင်ႈၸဵပ်းၶိုၼ်ႈမူၺ်ႈ ယွၼ်ႉၵွင်ႉငူးၼၼ်ႉႁႅင်းၼႃႇသေ လႆႈတၢႆၵႂႃႇပႅတ်ႈယဝ်ႉ။ ပီႈၼွင်ႉၸဝ်ႈၼႃးလႄႈ ၵူၼ်းၼႂ်းမူႇဝၢၼ်ႈၼၼ်ႉၵေႃႈ ဢွၼ်ၵၼ်မႃးႁႅၼ်းပၢင်မႃႇသႃႇ ၽဝ်ၶၢပ်ႈတူဝ်ပၼ်ၸၢႆးဢွၼ်ႇၼၼ်ႉယူႇယဝ်ႉ။ မိူဝ်ႈၸဝ်ႈၼႃးပွၵ်ႈမႃးၶိုၼ်းသေ လႆႈႁပ်ႉႁူႉၸွမ်းၵူႈလွင်ႈ ဢၼ်လုၵ်ႈၸၢႆးမၼ်းလႆႈတၢႆၼႆလႄႈ မၼ်းၵေႃႈတင်းတိူဝ်ႉၸႂ် တင်းၸႂ်လမ်လေႃးလေးၵၼ်ဝႆႉယူႇ။ ၸဝ်ႈၼႃးၵေႃႈ ဢဝ်တင်းၼမ်ႉၼူမ်းသေ မႃးသၢၵ်ႈပၼ်ၸဝ်ႈငူးၼၼ်ႉၶိုၼ်း မႃးယွမ်းၼွမ်းတႅၼ်းတၢင်လုၵ်ႈၸၢႆးမၼ်းယဝ်ႉ လၢတ်ႈႁႂ်ႈၸဝ်ႈငူး ယႃႇဝႆႉၸႂ်ပႅင်းၸင်း တေႃႇၼိူဝ်လုၵ်ႈၸၢႆးမၼ်းလႄႈ ၶႅၼ်းတေႃႈပွႆႇဝၢင်းၶွင်ႉပၼ်လုၵ်ႈၸၢႆးမၼ်းသေၵမ်းဝႃႈၼႆ။ ၸဝ်ႈငူးၵေႃႈဝႃႈ ဢမ်ႇပဵၼ်သင်၊ ၼႆႉမၼ်းပဵၼ်ၵၢမ်ႇၸၢတ်ႈၵွၼ်ႇဝၼ်းလင် ႁဵတ်းပဵၼ်မႃးၵူၺ်း၊ ဢမ်ႇမီးၽႂ်ငိူင်ႉဝႄႈမၼ်းလႆႈ။ ၵဝ်ၶႃႈၵေႃႈ ယိၼ်းမွင်ၸႂ်ၸွမ်းလွင်ႈလႆႈပဵၼ်ၵႂႃႇၼၼ်ႉယူႇ။